ၶၢဝ်ႇ သင်ၶ လႄႈ ပေႃႈမႄႈၵူၼ်းမိူင်း ၵျွၵ်ႉမႄး ၸွႆႈထႅမ်ၶွင်ၵိၼ် ယႅမ်ႉထိုင် RCSS/SSA။ သင်ၶၸဝ်ႈ လႄႈ ပေႃႈမႄႈၵူၼ်းမိူင်း ၼႂ်းဝဵင်းၵျွၵ်ႉမႄး ႁူမ်ႈၵၼ်ၸွႆႈထႅမ်ၶွင်ၵိၼ်တၢင်းယႅမ်ႉ ဢၼ်ပဵၼ် ၽၵ်းၵပ်းၶဝ်ႈ ထိုင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ထႅင်ႈတင်းၼမ်တင်းလၢႆ။ လႆႈၸွႆႈထႅမ်မႃး မိူဝ်ႈဝၼ်းထီႉ 28 လိူၼ်ၸၼ်ႇဝႃႇရီႇ ပီ 2018 ၼႂ်းၼၼ်ႉ ၽၵ်းၵၢတ်ႇမွၵ်ႇ ၽၵ်းၵၢတ်ႇၶဵဝ် ၽၵ်းၶီႈဝူဝ်း ၽၵ်းၵီး မၢၵ်ႇၽဵတ်ႉ ၶိင် ထူဝ်ႇၼဝ်ႈၶႅပ်း မၢၵ်ႇပၵ်ႉ ပၵ်ႉမူၼ်ႇ မၢၵ်ႇသၢင်းၽေႃး ပႃဢႅပ်ႇ လႄႈ ၶဝ်ႈသွႆးမႃးမႃႉ ႁူမ်ႈတင်းမူတ်း မႅၼ်ႈသၢင်ႈငိုၼ်း 250,000 ပျႃး။ ယူႇတီႈၶဝ်ၸဝ်ႈ ၸေႇတၼႃႇသေ ႁႂ်ႈပဵၼ်လွင်ႈၵမ်ႉၵႅမ် ပုၼ်ႈတႃႇလွင်ႈၵိၼ်ယႅမ်ႉ ၵေႃႉသိုၵ်းၵေႃႉႁၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းၼႃႈတီႈပုၼ်ႈၽွၼ်းဝႆႉယူႇ ၼႂ်းပွတ်းတွၼ်ႈၵျွၵ်ႉမႄး မိူင်းတႆးပွတ်းႁွင်ႇ ဝႃႈၼႆ။ မိူဝ်ႈဝၼ်းထီႉ 25 လိူၼ်ၸၼ်ႇဝႃႇရီႇ ပီ 2018 ပူၼ်ႉမႃးၼၼ်ႉၵေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ယူႇၼႂ်းၸႄႈဝဵင်းၵျွၵ်ႉမႄး လႆႈႁူမ်ႈၵၼ်ၸွႆႈထႅမ် ၽၵ်းၵၢတ်ႇမွၵ်ႇ ၽၵ်းၵၢတ်ႇလုင်း ထူဝ်ႇၼဝ်ႈၶႅပ်း ဢႃႇလူး ၽွင်ဝၢၼ် ၼမ်ႉမၼ်း ၵျႃႇသၢၼ်ႇ လႄႈ ငိုၼ်းတွင်းထိုင် RCSS/SSA မိူၼ်ၵၼ်ၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။